ဢေႃႈ ဢမ်ႇတွၼ်ႉယၢမ်ႈပဵၼ်သေပွၵ်ႈၶႃႈၼႃႈ။ ၼႂ်းၸႂ်ၶႃႈပဵၼ်ယူႇၵေႃႈဢမ်ႇႁူႉ ၼၵ်းဝႆႉဢိူဝ်ႈ လုင်းၼၼ်ႉတႄႉ။ ၶႃႈၵေႃႈပဵၼ်ၸိူင်ႉၼၼ်ယဝ်ႉ လုင်းလဵၵ်ႉ။ လႄႈၶႃႈပေႃႈ ပေႃႈၵႂႃႇ။ ဢဝ် မူၼ်ႁွမ် မူၼ်ႁွမ် လုၵ်ႈပဵၼ်သင်ဢႃႈလုၵ်ႈ၊ မူၼ်ႁွမ် လုၵ်ႈပဵၼ်သင်ဢႃႈ။ ႁိူဝ်ႈ မူၼ်ႁွမ် ႁိူဝ်ႈ မႂ်းၵႂႃႇႁဵတ်းသင်မႃးလႃႇ မူၼ်ႁွမ်။ မႄႈ။ မူၼ်ႁွမ်။ ၶႂၢင်းပၼ် လုၵ်ႈယိင်းဢိတ်းၼိုင်ႈၶႃႈ။ မူၼ်ႁွမ် မူၼ်ႁွမ် မူၼ်ႁွမ်ပဵၼ်သင်၊ မူၼ်ႁွမ်ပဵၼ်သင်။ ပိူၼ်ႈဢိုတ်းၸၼ်ႉၸွမ်ၶႃႈ။ ၵဝ်ၽိတ်းၵႂၢမ်းမၼ်ႈၵႅၼ်ႇ ဢၼ်ပၼ်တီႈမႂ်းယဝ်ႉ။ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးၼိူဝ်မႂ်း ဝၢင်းၶႂၢင်းပၼ်ၵဝ်လႃႈႁႃႉ။ သိုပ်ႇၶိုၼ်ႈၸၼ်ႉၸွမ် ႁႂ်ႈသုတ်းၼႃႈ။ ယႃႇပေမႆႈၸႂ်တႃႉ တႃႉ။ လုင်းယိင်း လုင်းယိင်း လုင်းယိင်း။ ဢူဝ်ႈ သုတ်းပႆမႃးၼႆႉ ပီႈမၢဝ်းၼႃႇ မေႃ ပီႈမၢဝ်း မေႃ။ လုင်းယိင်း။ ၵဝ်လႄႈတင်းမႂ်းႁၵ်ႉၵၼ် ဢမ်ႇထိုင်တီႈယိူင်းမၢႆၼၼ်ႉ ဢမ်ႇၸႂ်ႈတၢင်းၽိတ်းၵေႃႈလႆႈ ပဵၼ်ယွၼ်ႉၵဝ်တင်းမူတ်းဢိူဝ်ႈ။ ၵၢင်ၸႂ်ဢၼ်မႂ်းမွင်းဝႆႉၼၼ်ႉ ဢမ်ႇပဵၼ်ၼင်ႇၵဝ်လၢတ်ႈၸွမ်း ၵဝ်ၽိတ်းၵႂၢမ်းမၼ်ႈၵႅၼ်ႇ ဢၼ်ပၼ်တီႈမႂ်းယဝ်ႉ။ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးၼိူဝ်မႂ်း ဝၢင်းၶႂၢင်းပၼ်ၵဝ်လႃႈႁႃႉ။ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးတီႈမႂ်း ဝၢင်းၶႂၢင်းပၼ်ၵဝ်လႃႈ ယိင်းၼွင်ႉဢိူၺ်း။ မႂ်းတေတိူဝ်းၸႂ်တၢၼ်ႇလႂ်ၵေႃႈ ၵဝ်ႁူႉထိုင်ဢိူဝ်ႈ။ မႂ်းတေတိူဝ်းၸႂ်တၢၼ်ႇလႂ်ၵေႃႈ ၵဝ်ႁူႉထိုင်ဢိူဝ်ႈ။ ၼင်ႇႁိုဝ်ယႃႇပေမီးလူၵ်ႈၼႆႉ လၢႆးႁႄႉၵင်ႈမၼ်း မီးလၢႆမဵဝ်းၶႃႈဢေႃႈ။ လၢႆးၼိုင်ႈၼႆႉ လူဝ်ႇၵိၼ်ယႃႈယႃၶႃႈ။ ၵိၼ်ၼိုင်ႈဝၼ်းၼိုင်ႈမဵတ်ႉၼႆ တေဢမ်ႇမေႃမီးလူၵ်ႈၶႃႈ။ သင်ဝႃႈၶႂ်ႈလႆႈလုၵ်ႈၼႆ ဢၼ်ၵိၼ်ယႃႈယႃၼၼ်ႉ ၵိုတ်းပႅတ်ႈၵမ်းလဵဝ်ၵေႃႈ တေၶိုၼ်းလႆႈယူႇၶႃႈ။ မႄႈလုၵ်ႈဢွၼ်ႇ ဢၼ်လဵင်ႉၼူမ်းလုၵ်ႈဢွၼ်ႇယူႇၼၼ်ႉ ပေႃးဝႃႈၵိၼ်ၼႆ ၼမ်ႉၼူမ်းမေႃၵႄႇၵႂႃႇၶႃႈဢေႃႈ။ ထႅင်ႈလၢႆးၼိုင်ႈသမ်ႉ ပဵၼ်လၢႆးသမ်းၶဵမ်ၶႃႈဢေႃႈ။ ယႃႈယႃသမ်းၼိုင်ႈမဵဝ်းသမ်ႉ ပေႃးသမ်းၼိုင်ႈပွၵ်ႈ ၵုမ်ႇ 1 လိူၼ်ၶႃႈ။ ထႅင်ႈမဵဝ်းၼိုင်ႈသမ်ႉ သမ်းၼိုင်ႈပွၵ်ႈ ၵုမ်ႇ 3 လိူၼ်ၶႃႈဢေႃႈ။ မေႃယႃၶႃႈ ဢၼ်ၶၢမ်ႇ 1 ပီ မီးၶႃႈ။ မီးယူႇၶႃႈ ထႅင်ႈလၢႆးၼိုင်ႈၼႆႉ ပဵၼ်လၢႆးၽင်ၶဵမ်ၶႃႈဢေႃႈ။ ၵူၺ်းၵႃႈ ဢၼ်လီသေပိူၼ်ႈၼႆႉ ထုၵ်ႇလီၵႂႃႇဢုပ်ႇဢူဝ်းတူၺ်းတင်းမေႃယႃၶဝ်ၶႃႈဢေႃႈ။ လွင်ႈဝၢင်းၽႅၼ်ၼႃႈႁိူၼ်းဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ။ ပိူင်လူင်မၼ်းတႄႉ တႃႇပႃးယူႇလီၼၢင်းယိင်းႁဝ်းၶႃႈဢေႃႈ။ ပၢင်ၶႆႈၼႄၸိူင်ႉၼႆ ႁဝ်းလူဝ်ႇႁဵတ်းၸဵမ်မိူဝ်ႈလႂ်ဢိူဝ်ႈ လုင်းလဵၵ်ႉ။ ၸႂ်ႈၶႃႈယဝ်ႉ ၸႂ်ႈၶႃႈယဝ်ႉ။ သင်ဝႃႈဢမ်ႇၶႂ်ႈၵိၼ်ယႃႈယႃ ဢမ်ႇၶႂ်ႈသမ်းၶဵမ်ၼႆ လူဝ်ႇလႆႈၸႂ်ႉဢၼ်ၼႆႉၶႃႈ။ ထူင်ယၢင်ဢၼ်ၼႆႉ ႁႃသိုဝ်ႉတီႈလႂ်ၵေႃႈငၢႆႈ ၵႃႈမၼ်းၵေႃႈဢမ်ႇယႂ်ႇၶႃႈ။ မေႃယႃၶႃႈ ထူင်ဢၼ်ၼႆႉ ၶၢမ်ႇတႃႇလၢႆလိူၼ်ၶႃႈ။ ဢမ်ႇၸႂ်ႈတႃႇလၢႆလိူၼ်ၶႃႈ၊ ပဵၼ်တႃႇၸႂ်ႉၼိုင်ႈပွၵ်ႈၵူၺ်းၶႃႈဢေႃႈ။ ပေႃးဝႃႈၸႂ်ႉယဝ်ႉၵေႃႈ လူဝ်ႇဝိုတ်ႉပႅတ်ႈတႄႉၵူၺ်း ယုၵ်းယၢၵ်ႈၵမ်းလဵဝ်ၶႃႈ။ ဢလူဝ်း ဝႆႉတၢင်းၶိင်းလူင်ၵႃႈႁိူၼ်းႁဝ်း လႆႈၽၼ်ယွၼ်ႉယူႇမႃး။ ဝဵင်ႇဢႃႈ ဝဵင်ႇဢႃႈ ဝဵင်ႇယၢဝ်းယၢဝ်း တေၵိူတ်ႇဢဝ်ဝႆႉ။ ဝဵင်ႇဢႃႈ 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 မေႃဢေႃႈ ၵူၺ်းႁၼ်မေႃဢႃႈ ဝဵင်ႇဢႃႈ။ လၢၼ်ယိင်းဢိူၺ်း ယႃႇပေမႆႈၸႂ် လၢၼ်ယိင်းဢိူၺ်း မႄႈထဝ်ႈမီးယူႇ ပေႃးဢမ်ႇမီးၵေႃႈ ဢမ်ႇပဵၼ်သင်။ ႁိူၺ်း ၸွင်ႇသူႁူႉ ဢေးသၢမ်ၽွင်း ၵိူတ်ႇလုၵ်ႈယဝ်ႉဝႃႈ ပဵၼ်မႄႈယိင်းဝႃႈ။ ပဵၼ်မႄႈယိင်းၼႆႁႃႉ၊ ပေႃးပဵၼ်မႄႈယိင်းတႄႉ တေႁၢႆႉမိူၼ်ၸိူင်ႉမႄႈမၼ်းလီလီၼၼ်ႉယဝ်ႉဝႃႈ။ ႁိူၺ်း သူၸဝ်ႈၼႆႉ မေႃသႄႉမေႃၼႄးပၼ်ၵူၺ်းႁႃႉ၊ ၶႂ်ႈၺႃးထၢင်ႇၵဝ်ယဝ်ႉ။ ထၢင်ႇၵဝ်ၼႆႉ ဢမ်ႇလိူၵ်ႈၵူၼ်းၸၢႆးမႄႈယိင်းသင်ၵူၺ်းၼႃႇ။ လုင်းၼၼ်ႇတိ တူၺ်းၶႃႈလူး၊ ယွၼ်ႉၵူဝ်လႆႈတၢင်းပိူၼ်ႈသႄႉၼႄး၊ ယွၼ်ႉၵူဝ်ပိူၼ်ႈလိုပ်ႈဢွၵ်ႇဝၢၼ်ႈ၊ ယွၼ်ႉၵူဝ်ဢမ်ႇမီးပေႃႈလုၵ်ႈဢွၼ်ႇ၊ မၼ်းၶၢမ်ႇယႃႉလုၵ်ႈမၼ်းသေ လႆႈလူႉႁၢႆတၢႆၵႂႃႇ။ တူၺ်းပူၼ်ႉၶႃႈလႄႈ လုင်းလဵၵ်ႉ။ ၼၼ်ႉသမ်ႉ တႄႇၼႃႈႁိူၼ်းလဵၵ်ႉ ဢမ်ႇပႆႇတၼ်းႁူႉသင်၊ ႁႃၵိၼ်ၵေႃႈယၢပ်ႇ၊ ႁၢပ်ႇၵၢၼ်သင်ၵေႃႈ ဢမ်ႇပႆႇလႆႈ။ မီးထႅင်ႈၵွၼ်ႇၶႃႈဢေႃႈ၊ တူၺ်းတၢင်းပုၼ်ႉၶႃႈလႄႈ။ လႆႈၶၢမ်ႇၽူႈၸၢႆးယွၵ်ႇလႅၼ် ယွၼ်ႉႁၵ်ႉလႄႈ ယုမ်ႇယမ်မႃးထၢင်ႇတေပွၵ်ႈမႃးၶိုၼ်းသေ မႃးပႂ်ႉယူႇတီႈႁူဝ်ဝၢၼ်ႈၼႆႉယူႇၵူႈဝၼ်း။ တေႃႇထိုင်မိူဝ်ႈလဵဝ် လုၵ်ႈဢွၼ်ႇပေႃးၵေႃႉယႂ်ႇယဝ်ႉ ပႆႇမႃးၸူးသေပွၵ်ႈ။ လီဢီးလူပိူၼ်ႈတႄႉၶႃႈဢိူဝ်ႈ။ တေပၼ်တၢမ်ႇၵေႃႉဢၼ်ၽိတ်းပူၼ်ႉလိူဝ်ၵႂႃႇၼၼ်ႉၼႆၵေႃႈ သမ်ႉဢွၵ်ႇၵႂႃႇၼွၵ်ႈမိူင်းပႅတ်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ တေဢမ်ႇပၼ်တၢမ်ႇၼႆၵေႃႈ ၵူၼ်းၸၢႆးတၢင်ႇၵေႃႉၵေႃႈ တေယိူင်ႈၵၼ်မႃးၶႃႈယဝ်ႉ။ ပၼ်ႁႃၸိူဝ်းၼႆႉ ႁဝ်းၶႃႈဝႆႉမဝ်မၢင်တႄႉ ဢမ်ႇလႆႈၶႃႈယဝ်ႉ။ လူဝ်ႇလႆႈၵႄႈလိတ်ႈၸွမ်းၵမ်းလဵဝ်ၶႃႈဢေႃႈ။ ၵႄႈလိတ်ႈလႂ်လႂ်ၵူၺ်းတႄႉ ဢမ်ႇလႆႈၶႃႈ။ ႁဝ်းလူဝ်ႇၵႅတ်ႇၶႄႁႄႉၵင်ႈ မိူဝ်ႈမၼ်းပႆႇပဵၼ်ၼႆႉ လီသေပိူၼ်ႈၶႃႈဢေႃႈ။ တူၺ်းလူး ၵၢၼ်လုမ်းလႃးၼႃႈႁိူၼ်း ၵၢၼ်လုမ်းလႃးလုၵ်ႈဢွၼ်ႇ ၵၢၼ်တႃႇၶုၼ်မုၼ်းၶိုၼ်ႈယႂ်ႇၼေႃႇတႅၼ်းၶိူဝ်းတႆးၼႆႉ တေဝႆႉပၼ်ၼၢင်းယိင်းႁဵတ်းၵူၺ်းႁႃႉ။ ၸိုင်သမ်ႉဝႃႈ ၶႂ်ႈႁႂ်ႈၸိူဝ်ႉၶိူဝ်းၽႄႈတိုၼ်း ၶႂ်ႈႁႂ်ႈၶိူဝ်းၼမ်တိူဝ်းၼႆသေတႃႉ သင်ဝႃႈၵေႃႉၸၢႆးၶဝ် ဢမ်ႇၸွႆႈဢဝ်ပုၼ်ႈၽွၼ်းၵၢၼ်ၼႃႈႁိူၼ်းၸွမ်းၼႆ တေႁဵတ်းႁိုဝ်ၽႄႈတိုၼ်းလႆႈၸိူဝ်ႉၶိူဝ်းႁဝ်းၶႃႈလႃႇ။ လိူဝ်သေၵၢၼ်ၼႃႈႁိူၼ်းယဝ်ႉ ၵၢၼ်ၶိူဝ်း ၵၢၼ်မိူင်းၵေႃႈတေႃႇၼင်ႇၼၼ်။ ပေႃးဢမ်ႇၸွႆႈၵၼ်ဢဝ်ပုၼ်ႈၽွၼ်းၼႆ တေႁဵတ်းႁိုဝ်ႁဵတ်းႁႂ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇတိူဝ်းတူဝ်းတွၼ်းမိူၼ်ပိူၼ်ႈလႆႈၶႃႈလႃႇ။ ၵွပ်ႈၼႆ ၸိူဝ်းႁဝ်းၵူႈၵေႃႉ ယိင်းၸၢႆးတင်းသဵင်ႈ လူဝ်ႇလႆႈၸွႆႈထႅမ်ၵၼ်တင်းသဵင်ႈတင်းမူတ်းယူႇၶႃႈဢေႃႈ။ တေဝၼ်းမီးသုၼ်ႇမိုတ်ႈၵိုဝ်း ၼွၼ်းၶိုၼ်းပေႃးၽၼ်ၼႂ်းၽၼ် တၢင်းယုမ်ႇႁဝ်းဢမ်ႇႁၢႆလႆႈ ၸပ်းၼႂ်းတႃဝႆႉၵိုမ်းၵိုမ်း ဢဝ်ၸႂ်မၢင်ၸွမ်းၵႂၢမ်းလၢတ်ႈသေႃးဝႃႈ ၼႃႈဢွၼ်ႇလီႁၵ်ႉသူ လွမ်ၸႂ်လူၺ်ႈၸွမ်းတႅမ်ႈႁၢင်ႈပၢၼ်သီ တီႈၼႂ်းၽၼ် ငဝ်းလၢႆးမီးၽၢႆႇပုၼ်ႈႁဝ်း ဝၼ်းႁၵ်ႉၵၼ်တိုၵ်ႉၽွင်ႈၶီႈ ႁဝ်းႁၵ်ႉသူ သူႁၵ်ႉႁဝ်း ဢၼ်ႁၵ်ႉတေႃႇၸူဝ်ႈသုတ်းပၢၼ် ဢမ်ႇထၢင်ႇၵိုင်ႇၵၢင် လူမ်းလႅင်းၶူင်းၵၢင် ပႃးတေႃႇၽၼ်ႁဝ်းယႂ်ႇ ယၢၼ်ၵၼ်တွမ်ၽႃႈလႄႈလိၼ်မိူင်းသေ လူႉလႅဝ်မွင်း သဵင်ၾူၼ်ၸိၵ်းၸိၵ်းၸွၵ်းၸွၵ်း တူၵ်းယွႆႈၼႂ်းၸၢတ်ႈပၢၼ် သဵင်ၶူဝ်ၶိတ်ႉၶိတ်ႉၶွၵ်ႉၶွၵ်ႉ ၸွမ်းယႃႈႁႂ်ႈႁဝ်းယႃႈ ၵမ်ၸမ်မႃးၵိုင်ႇ